မႂ်ႇသုင် ပီႈၼွင်ႉတႆး ၽႅၼ်ႇၼႆႉၶႃႈ မႃးႁူပ်ႉၺႃးၵၼ် ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 11 လိူၼ်ထူၼ်ႈ 2 2021 ၶႃႈ၊ ပီတႆး 2115 ၼီႈ။ ၶမ်ႈၶိုၼ်းၼႆႉ ဝၼ်းၽတ်းၼႆႉၼေႃႈ ၶၢဝ်းယၢမ်း 6 မူင်း 32 ၼႃးထီးၶႃႈ။ မႃးႁူပ်ႉၺႃးၵၼ် တင်းၶၢဝ်ႇၸၢႆးယွတ်ႈၼုမ်ႇ ထႅင်ႈဝၼ်းၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေမီးယူႇ သွင်ႁူဝ်ၶေႃႈၶၢဝ်ႇၼႆႉၼေႃႈ။ ၶၢဝ်ႇထီႉၼိုင်ႈတႄႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ သိုၵ်း TNLA ၸုမ်းတႃႉၽူင်းၵျေႃႇ ၶိုၼ်ႈယိုဝ်း တပ်ႉသိုၵ်းၸိုင်ႈတႆး RCSS SSA သေ ၶိုၼ်းၵၢဝ်ႇၼႄဝႃႈ RCSS SSA ပဵၼ်ၽၢႆႇၶိုၼ်ႈတိုၵ်းလႄႈ ဢမ်ႇမီးၵၢင်ၸႂ် ၶႂ်ႈၵႄႈလိတ်ႈပၼ်ႁႃ။ ႁူဝ်ၶေႃႈၶၢဝ်ႇထီႉသွင် မိူဝ်ႈၼႆႉ သိုၵ်းမၢၼ်ႈ တင်းတပ်ႉသိုၵ်းၸိုင်ႈတႆး RCSS SSA ပိုတ်းယိုဝ်းၵၼ်ႁၢဝ်ႈႁႅင်း သၢမ်မွင်ႈတီႈလႄႈ သိုၵ်းမၢၼ်ႈ မၢတ်ႇၸဵပ်းတၢႆၼမ်ထႅင်ႈ ဝႃႈၼႆ။ ဢေႃႈၶႃႈ ၵေႃႈ ဢွၼ်တၢင်းသုတ်း သင်ဝႃႈ ပီႈၼွင်ႉၶႃႈ ၶဝ်ႈမႃးတူၺ်း ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၵေႃႈ ယႃႇလိုမ်းၵူတ်းတိတ်းတၢမ်းဝႆႉပၼ်ၶႃႈ ယဝ်ႉၵေႃႈ ၵူတ်းပၼ်တီႈႁိင်ႈတၢင်းၵမ်းၼိုင်ႈၼႃႇ ပီႈၼွင်ႉတႆးၶႃႈ ပေႃးတေၶိုတ်းတၼ်းၶၢဝ်ႇ ဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ် ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ TNLA ၶိုၼ်ႈယိုဝ်း RCSS သေ ၶိုၼ်းပိုၼ်ၽၢဝ်ႇၵၢဝ်ႇၼႄဝႃႈ RCSS SSA ပဵၼ်ၽၢႆႇၶိုၼ်ႈတိုၵ်းလႄႈ ဢမ်ႇမီးၵၢင်ၸႂ်ၵႄႈလိတ်ႈပၼ်ႁႃ။ သိုၵ်း TNLA ပိုၼ်ၽၢဝ်ႇဝႃႈ တပ်ႉသိုၵ်းၸိုင်ႈတႆး RCSS SSA ပိုတ်ႇၼႃႈသိုၵ်းၸူး TNLA ၼႂ်းဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 74 ပီလႄႈ ဢမ်ႇမီးၵၢင်ၸႂ် ဢဝ်လၢႆးၵတ်းယဵၼ် ဢုပ်ႇဢူဝ်းတေႃႇၵၼ် ၼႆၼၼ်ႉၼႃႇ ဢမ်ႇမၢၼ်ႇမႅၼ်ႈတႃႇလႃႇသေ ပဵၼ်ၽၢႆႇ TNLA တင်ႈၸႂ်ပိုၼ်ၽၢဝ်ႇမၢပ်ႇၼႄၵူၺ်းယူႇယဝ်ႉ။ သိုၵ်း TNLA ပိုၼ်ၽၢဝ်ႇ ၵႂႃႇမိူဝ်ႈဝႃး ဝၼ်းထီႉ 10 လိူၼ်ထူၼ်ႈ 2 2021 ၶႃႈ။ သိုၵ်း TNLA ပိုၼ်ၽၢဝ်ႇဝႃႈ RCSS ပိုၼ်ၽၢဝ်ႇၵိုတ်းတိုၵ်းၽၢႆႇလဵဝ် တေႃႇ TNLA သေ ထိုင်ၶၢဝ်းယၢမ်းၵၢင်ၶိုၼ်း RCSS SSA ၶတ်းၸႂ် သိမ်းဢဝ်တပ်ႉ TNLA မိူဝ်ႈၽွင်းဢမ်ႇႁူႉတူဝ် တီႈတေႃႉသၢင်ႇ ၸႄႈဝဵင်းၵျွၵ်ႉမႄးသေ သွင်ၽၢႆႇလႆႈပိုတ်းယိုဝ်းၵၼ်။ ၶၢဝ်းယၢမ်းၵၢင်ၶိုၼ်း မွၵ်ႈ 10 မူင်း ထိုင် 11 မူင်း RCSS ဢဝ်ၶၢဝ်းယၢမ်း လီၵၢၼ်သိုၵ်းသေ ဢၢင်ႈသိမ်းဢဝ်တပ်ႉပၢင်သဝ်း TNLA ၼႆႉ တေလႆႈႁၼ်ၸႅင်ႈလႅင်းလီဝႃႈ RCSS ဢမ်ႇမီးၵၢင်ၸႂ် ၶႂ်ႈဢဝ်လၢႆးၵတ်းယဵၼ်သေ ၵႄႈလိတ်ႈပၼ်ႁႃ ၼႆယဝ်ႉ။ ၵဵဝ်ႇလူၺ်ႈလွင်ႈပၢင်တိုၵ်းၼႆႉသမ်ႉ မိူဝ်ႈၼႂ်းဝၼ်းထီႉ 7 လိူၼ်ထူၼ်ႈ 2 2021 ပူၼ်ႉမႃးၼၼ်ႉၼႃႇ ယူႇတီႈၶွင်ႇသီႇၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS SSA ႁၼ်ထိုင်ပေႃႈမႄႈၵူၼ်းမိူင်းလႄႈ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ ၼင်ႇၵၼ်သေ လႆႈဢဝ်တိုဝ်ႉတၢင်းဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 74 ပီသေယဝ်ႉ ၵိုတ်းတိုၵ်းၽၢႆႇလဵဝ် တေႃႇသိုၵ်း TNLA ၼႂ်းဝၼ်းထီႉ 7 လိူၼ်ထူၼ်ႈ 2 2021 လႄႈ တေၶတ်းၸႂ်ႁႃလွၵ်းလၢႆး ဢုပ်ႇဢူဝ်းၵႄႈလိတ်ႈပၼ်ႁႃၵၼ် ဢၼ်ပဵၼ်ယူႇၼႂ်းမိူင်းတႆးပွတ်းႁွင်ႇယၢမ်းလဵဝ်။ ၼႂ်းဝၼ်းထီႉ 7 လိူၼ်ထူၼ်ႈ 2 2021 ၼၼ်ႉၼႃႇ သဵင်ၵွင်ႈသဵင်မၢၵ်ႇတႅၵ်ႇ တီႈၽၢႆႇႁွင်ႇဝၢၼ်ႈပၢင်မၢၵ်ႇမိုဝ်း ၸႄႈဝဵင်းၵျွၵ်ႉမႄး မိူဝ်ႈယၢမ်းၵၢင်ၶိုၼ်း 10 မူင်း 10 ၼိတ်ႉၼၼ်ႉၼႃႇ ၸိုဝ်ႈၸႂ်ႈတႄႉယူႇ။ ပၢင်တိုၵ်းၼႆႉ ဢမ်ႇၸႂ်ႈ RCSS SSA ၵႂႃႇပိုတ်းယိုဝ်း TNLA ပဵၼ်ၽၢႆႇ TNLA ၶိုၼ်ႈယိုဝ်း RCSS SSA ဢွၼ်တၢင်းၵူၺ်းယူႇယဝ်ႉ။ ၵဵဝ်ႇလူၺ်ႈလွင်ႈပၢင်တိုၵ်းၼႆႉသေ ယွၼ်ႉၵူဝ်တုမ်ႉတိူဝ်ႉလွင်ႈသိုၵ်းသွင်ၽၢႆႇ တိုၵ်ႉၶတ်းၸႂ်ႁႃလွၵ်းလၢႆး တႃႇႁူပ်ႉဢုပ်ႇဢူဝ်း ၵႄႈၶႆပၼ်ႁႃယူႇၼႆလႄႈ ယူႇတီႈ ၽၢႆႇပိုၼ်ၽၢဝ်ႇ RCSS SSA လႆႈပိုၼ်ၽၢဝ်ႇၼႄ ႁႂ်ႈၵူၼ်းမိူင်းႁဝ်းလႆႈႁပ်ႉႁူႉၸွမ်း လွင်ႈပဵၼ်တႄႉမီးတႄႉၵႂႃႇၶႃႈ။ ၼႂ်းလိၵ်ႈပိုၼ်ၽၢဝ်ႇ TNLA ၼၼ်ႉ ပႃးဝႆႉဝႃႈ သင်ဝႃႈ RCSS ၶႂ်ႈၵေႃႇသၢင်ႈလွင်ႈ ၽွမ်ႉႁူမ်ႈၸၢဝ်းၶိူဝ်း ၼႂ်းမိူင်းၸိုင်ႈတႆးၼႆၸိုင် ႁႂ်ႈၵိုတ်းလွင်ႈၶႂၢၵ်ႈပူၼ်ႉၼႃႈတီႈလႄႈ လွင်ႈၶိုၼ်ႈသိမ်းတပ်ႉပၢင်သဝ်း TNLA ထႅင်ႈလွင်ႈၼိုင်ႈ ႁႂ်ႈၵိုတ်းလိုဝ်ႈလွင်ႈဢထမ်ႇမ ၵဵပ်းၶဝ်ႈသၢၼ် ၵဵပ်းငိုၼ်း ၵဵပ်းၵူၼ်းမိူင်းၸၢဝ်းလွႆႁဵတ်းသိုၵ်း လွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း ၵူႈလွင်ႈလွင်ႈလႄႈ ႁႂ်ႈၵိုတ်းလိုဝ်ႈလွင်ႈ ၶီႇၼဵၵ်းတဵၵ်းတဵင် ၵူၼ်းမိူင်းၸၢဝ်းလွႆ ဢၼ်မီးၼႂ်းၸိုင်ႈတႆး ဝႃႈၼႆ။ ၵဵဝ်ႇလူၺ်ႈလွင်ႈၸိူဝ်းၼႆႉ သိုၵ်း TNLA ဢမ်ႇမီးငဝ်ႈႁၢၵ်ႈသၢၵ်ႈသေႇသင် တင်ႈၸႂ်ၵၢဝ်ႇၼႄ RCSS SSA လႄႈ တင်ႈၸႂ်ႁဵတ်းႁႂ်ႈၵူၼ်းမိူင်းႁၼ်ၽိတ်းၼိူဝ် တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS SSA ၵူၺ်းယူႇယဝ်ႉ ဝႃႈၼႆ။ ၼႂ်းၼႃႈလိၼ်ဢၼ် RCSS SSA ၵုမ်းၵမ်ဝႆႉတင်းမူတ်းၼၼ်ႉ ဢမ်ႇမီးလွင်ႈၸႅၵ်ႇၽႄၸၢဝ်းၶိူဝ်းသင်လႄႈ မီးလွင်ႈၽဵင်ႇပဵင်းၵၼ်ၼႃႇ ၸဵမ်ၵၢၼ်ပူၵ်းပွင်ပၢႆးပိင်ႇၺႃႇ ပၢႆးယူႇလီ သုၼ်ႇလႆႈသုၼ်ႇပဵၼ် ၵူႈလွင်ႈယူႇယဝ်ႉဝႃႈ။ လွင်ႈၼႆႉ ၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇၼႂ်းပိုၼ်ႉတီႈ ႁူႉလီသေပိူၼ်ႈယူႇ။ ပဵၼ်ၸိူင်ႉႁိုဝ်ၵေႃႈလီ ယူႇတီႈတပ်ႉသိုၵ်းၸိုင်ႈတႆး RCSS/SSA တေၵိုတ်းတိုၵ်းတေႃႇ TNLA ထိုင်ဝၼ်းထီႉ 21 ၼႆႉၼေႃႈ လိူၼ်မၢတ်ႉၶျ် 2021 ဝၼ်းလုၵ်ႉၽိုၼ်ႉၵႅတ်ႇၶႄ ဢဝ်ၶိုၼ်းဝၢၼ်ႈမိူင်း ၶွပ်ႈၶူပ်ႇ 63 ပီ ၸွမ်းၼင်ႇၶေႃႈပိုၼ်ၽၢဝ်ႇၼၼ်ႉလႄႈ ၼင်ႇႁိုဝ်သွင်ၽၢႆႇ ပေႃးတေလႆႈ ႁူပ်ႉထူပ်းဢုပ်ႇဢူဝ်းၵၼ်ၼၼ်ႉ RCSS/SSA တေၶတ်းၸႂ်ႁႃလွၵ်းလၢႆးသေ ႁဵတ်းသၢင်ႈၵႂႃႇယူႇယဝ်ႉ။ သင်ဝႃႈ သိုၵ်း TNLA တိုၵ်ႉသိုပ်ႇပိုတ်ႇၼႃႈသိုၵ်းၸူး တပ်ႉသိုၵ်းၸိုင်ႈတႆး RCSS/SSA တိၵ်းတိၵ်းၵေႃႈ ယူႇတီႈ RCSS ၵႃႈတေလႆႈၵႅတ်ႇၶႄတူဝ်ၵဝ်ႇၶိုၼ်းၵူၺ်းယူႇယဝ်ႉ။ သိုၵ်း TNLA ၼႆႉ ပဵၼ်ၸုမ်းပိုၼ်ၽၢဝ်ႇ ၵိုတ်းတိုၵ်းၽၢႆႇလဵဝ် တေႃႇထိုင် လိူၼ်ထူၼ်ႈ 2 2021 သဵင်ႈလႄႈ တိုၵ်ႉသိုပ်ႇပိုတ်ႇၼႃႈသိုၵ်းၸူး တပ်ႉသိုၵ်းၸိုင်ႈတႆး RCSS/SSA ၼႂ်းၸႄႈဝဵင်း ၸႄႈတွၼ်ႈၵျွၵ်ႉမႄးယူႇ ၶိူဝ်းၶိူဝ်းယႂ်းယႂ်း မိူၼ်ၵၼ်ၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈၵၢဝ်ႇၼႆႉၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်သိုဝ်ႇၶၢဝ်ႇၶွင် သိုၵ်းလွႆ TNLA ၶဝ်ၶႃႈ။ ၵွပ်ႈၼၼ် လႆႈမႃးၵၢဝ်ႇၼႄ တပ်ႉသိုၵ်းၸိုင်ႈတႆးၶႃႈ RCSS/SSA ၼႆႉၼေႃႈ ဝႃႈလွင်ႈ ၵဵပ်းၶဝ်ႈသၢၼ်ၵေႃႈလီ ၵဵပ်းၶဝ်ႈၵဵပ်းငိုၼ်း ၵဵပ်းၵူၼ်းၸႃႉၵႂႃႇၸိူဝ်းၼႆႉၼႆႉၼေႃႈ ဢမ်ႇၸႂ်ႈလွင်ႈ ပဵၼ်တႄႉမီးတႄႉၼႆႉၼေႃႈ။ ၵွပ်ႈၼၼ် ပဵၼ်ၶၢဝ်ႇၶႂ်ႈမၢပ်ႇၼႄၵၼ်ၵူၺ်းၼႆႉၼေႃႈ။ ဢၼ်ဝႃႈ တပ်ႉသိုၵ်းၸိုင်ႈတႆး RCSS/SSA ၶိုၼ်ႈပိုတ်းယိုဝ်းၶဝ် ဢွၼ်တၢင်း ၼႂ်းဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 74 ပီ မိူဝ်ႈဝၼ်းထီႉ 7 ၾႅပ်ႉဝႃႇရီႇ လိူၼ်ထူၼ်ႈ 2 2021 ပူၼ်ႉမႃးၼႆႉၵေႃႈ ဢမ်ႇမၢၼ်ႇမႅၼ်ႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ သိုဝ်ႇၶၢဝ်ႇၶွင်သိုၵ်းလွႆ TNLA ၶႃႈ ၵေႃႈ ၵႆႉၵႆႉၵၢဝ်ႇၼႄ တပ်ႉသိုၵ်းၸိုင်ႈတႆးၶႃႈ RCSS မႃးယူႇတႃႇသေႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇ ဢမ်ႇၸႂ်ႈလွင်ႈတႄႉၼႆႉၼေႃႈ ပဵၼ်ၶၢဝ်ႇပွမ်ၵူၺ်းၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယႃႇပေယုမ်ႇ ယဝ်ႉၵေႃႈ ယႃႇပေဝူၼ်ႉၼမ်ၼႆႉၼေႃႈ။ တပ်ႉသိုၵ်းၸိုင်ႈတႆးၶႃႈ ႁဵတ်းၽွၼ်းလီပၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ မႃးယူႇတႃႇသေႇ ၵူႈၶၢဝ်းယၢမ်း ၵေႃႈဝႃႈလႆႈၶႃႈ။ ဢေႃႈၶႃႈ သိုပ်ႇၼမ်းၶႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၼႆႉၼေႃႈ။ သိုၵ်းမၢၼ်ႈ မၢတ်ႇၸဵပ်းတၢႆၼမ် ၼႂ်းပၢင်တိုၵ်း ဝၼ်းမိူဝ်ႈၼႆႉၶႃႈ။ ဝၼ်းထီႉ 11 လိူၼ်ထူၼ်ႈ 2 2021 ၶႃႈ။ မိူဝ်ႈၼႆႉ ဝၼ်းၽတ်းၼႆႉၼေႃႈ။ မိူဝ်ႈၼႆႉ သိုၵ်းမၢၼ်ႈ တင်းတပ်ႉသိုၵ်းၸိုင်ႈတႆး RCSS/SSA ပိုတ်းယိုဝ်းၵၼ် ႁၢဝ်ႈႁႅင်း သၢမ်ဢွင်ႈတီႈလႄႈ သိုၵ်းမၢၼ်ႈ မၢတ်ႇၸဵပ်းတၢႆၼမ်။ မိူဝ်ႈၼႆႉ သိုၵ်းမၢၼ်ႈလႄႈ တပ်ႉသိုၵ်းၸိုင်ႈတႆး RCSS/SSA ပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်း တီႈၼႂ်းၸႄႈဝဵင်းသီႇပေႃႉ ၸႄႈတွၼ်ႈၵျွၵ်ႉမႄး။ သိုၵ်းမၢၼ်ႈ ထႅင်ႈၽၢႆႇၼိုင်ႈသမ်ႉ ယိုဝ်းၵွင်ႈဢွၼ်ႇ ၵႂႃႇႁိမ်းသူၼ် ၵူၼ်းဝၢၼ်ႈလႄႈ ၵူၼ်းမိူင်း ဢွၼ်ၵၼ်ပၢႆႈဢွၵ်ႇဝၢၼ်ႈတင်းၼမ်။ မိူဝ်ႈၼႆႉ ဝၼ်းထီႉ 11 လိူၼ်ထူၼ်ႈ 2 2021 ၶႃႈ လိူၼ်ၵမ်လပ်း ပီတႆး 2115 ၼီႈ ၶၢဝ်းယၢမ်းၵၢင်ၼႂ် 9 မူင်း 51 မိၼိတ်ႉ သိုၵ်းမၢၼ်ႈ ၶိုၼ်ႈယိုဝ်း တပ်ႉပၢင်သဝ်း တပ်ႉသိုၵ်းၸိုင်ႈတႆး RCSS/SSA တီႈၽၢႆႇႁွင်ႇ ဝၢၼ်ႈပၢင်ၶႃး ဢိူင်ႇမိူင်းတုင် ၸႄႈဝဵင်းသီႇပေႃႉ။ ၼႂ်းပၢင်တိုၵ်းၼၼ်ႉၼႃႇ သွင်ၽၢႆႇ ပိုတ်းယိုဝ်းၵၼ် ႁၢဝ်ႈႁႅင်းလႄႈ ၽၢႆႇသိုၵ်းမၢၼ်ႈၼႃႇ တၢႆသွင်ၵေႃႉ မၢတ်ႇၸဵပ်းတင်းၼမ်လႄႈ သုမ်းပႃးၶိူင်ႈၵမ်ႉၵႅမ် သိုၵ်းၵမ်ႈၽွင်ႈၼႆယဝ်ႉ။ သိုၵ်းမၢၼ်ႈ ၶိုၼ်းထွႆဢွၵ်ႇ တီႈၽၢႆႇႁွင်ႇ ဝၢၼ်ႈပၢင်ၶႃးသေ ၵႂႃႇပိုတ်ႇၼႃႈသိုၵ်းထႅင်ႈ တီႈဝၢၼ်ႈ ၽၢႆႇၸၢၼ်း ဝၢၼ်ႈပၢင်ၶႃး မိူဝ်ႈၶၢဝ်းယၢမ်းဝၢႆးဝၼ်းၼႃႇ 12 မူင်း 45 မိၼိတ်ႉၼႆယဝ်ႉ။ ထႅင်ႈတီႈၼိုင်ႈသမ်ႉ ၶၢဝ်းယၢမ်းၵၢင်ၼႂ်လႃႈ 10 မူင်း 33 မိၼိတ်ႉ သိုၵ်းမၢၼ်ႈ ၶိုၼ်ႈယိုဝ်း တပ်ႉသိုၵ်းၸိုင်ႈတႆး RCSS/SSA တီႈၽၢႆႇႁွင်ႇ ဝၢၼ်ႈပၢင်ၶူင်ႇ ဢိူင်ႇမိူင်းတုင်လႄႈ လႆႈပိုတ်းယိုဝ်းၵၼ် ႁၢဝ်ႈႁႅင်းမိူၼ်ၵၼ်ၼႃႇ။ သိုၵ်းမၢၼ်ႈ ဢၼ်မီးတီႈဝၢၼ်ႈပၢင် ၸိုင်ႈၼၼ်ႉၵေႃႈ ဢဝ်မၢၵ်ႇလူင် ပိုတ်းယိုဝ်းၸွႆႈ ဢွင်ႈတီႈသွင်ၽၢႆႇ ပဵၼ်ပၢင်တိုၵ်းၵၼ်ၼၼ်ႉယူႇယဝ်ႉ။ ၽၢႆႇသိုၵ်းမၢၼ်ႈ တေပဵၼ်တပ်ႉ ၶမယ 504၊ ၶမယ 568၊ ၶလယ 22၊ ၶလယ 147 ႁႅင်းၵူၼ်း တေမီးၸမ် 400 သေ ပိုတ်ႇၼႃႈသိုၵ်းၸူး တပ်ႉသိုၵ်းၸိုင်ႈတႆး RCSS/SSA တီႈၼႂ်းဢိူင်ႇမိူင်းတုင် ၸႄႈဝဵင်းသီႇပေႃႉ ၸဵမ်မိူဝ်ႈဝၼ်းထီႉ 9 လိူၼ်ထူၼ်ႈ 2 2021 ပူၼ်ႉမႃးၼၼ်ႉယူႇယဝ်ႉ။ ထႅင်ႈၽၢႆႇၼိုင်ႈတၢင်းၼိုင်ႈသမ်ႉ သိုၵ်းမၢၼ်ႈ တပ်ႉၶလယ 17 ဝၢၼ်ႈလီ ဢဝ်ၵွင်ႈလူင် ယိုဝ်းၵႂႃႇတူၵ်း ႁိမ်းသူၼ် ၵူၼ်းဝၢၼ်ႈၵူၼ်းမိူင်း ဝၢၼ်ႈၼႃးၸၢင်ႉ ဢိူင်ႇဝၢၼ်ႈလီလႄႈ ႁဵတ်းႁႂ်ႈၵူၼ်းမိူင်း ဝၢၼ်ႈၼႃးၸၢင်ႉ တူၵ်းၸႂ်တိုၼ်ႇသၢၼ်သေ လႆႈဢွၼ်ၵၼ်ပၢႆႈၵႂႃႇယူႇသဝ်းဝႆႉတီႈ ၵျွင်းမုၼ်ၸဝ်ႈဝၢၼ်ႈလီ ဢိူင်ႇဝၢၼ်ႈလီ ၸႄႈဝဵင်းသီႇပေႃႉ။ ၵူၼ်းပၢႆႈၽေး ဢၼ်ပၢႆႈၵႂႃႇယူႇသွၼ်ႈသဝ်းတီႈ ၵျွင်းမုၼ်ၸဝ်ႈဝၢၼ်ႈလီၼၼ်ႉ ၸွမ်းၼင်ႇ သဵၼ်ႈမၢႆဢၼ်လႆႈႁူႉၸွမ်း တႄႇၶၢဝ်းယၢမ်း 3 မူင်းၼၼ်ႉ မီးယူႇ 199 ၵေႃႉယဝ်ႉ ဝႃႈၼႆ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ သိုၵ်းမၢၼ်ႈယိုဝ်းမၢၵ်ႇလူင် ၸွမ်းဝၢၼ်ႈၼႃးၸၢင်ႉၼႆႉ တေပဵၼ်ၶၢဝ်းယၢမ်းၵၢင်ၼႂ် မွၵ်ႈ 10 မူင်းၼႆႉၶႃႈ။ ၶဝ်ယိုဝ်းၽၢႆႇလဵဝ်ဢေႃႈ ယူႇယူႇသေ ယိုဝ်းတိၵ်းတိၵ်းယဝ်ႉၶႃႈဢေႃႈ။ မၢၵ်ႇလူင်ၶဝ်ၼၼ်ႉ ၺႃးတေတိူဝ်ႉၸပ်း ၵူၼ်းဝၢၼ်ႈ ဢၼ်ၵႂႃႇႁဵတ်းၵၢၼ်ယဝ်ႉၶႃႈ။ မိူဝ်ႈၼႂ်ၵႆႈၼႆႉ ယွၼ်ႉၶဝ်လႃႈလီႈယိုဝ်းၼႃႇလႄႈ ၵူၼ်းဝၢၼ်ႈမွၵ်ႈ 100 ပၢႆ လႆႈဢွၼ်ၵၼ်ပၢႆႈၵႂႃႇယူႇသဝ်းတီႈ ၵျွင်းမုၼ်ၸဝ်ႈဝၢၼ်ႈလီ လၢတ်ႈၼႄၼင်ႇၼႆ။ ၼႂ်းလိၵ်ႈပိုၼ်ၽၢဝ်ႇ RCSS/SSA မိူဝ်ႈဝႃးၼၼ်ႉ ပႃးဝႆႉဝႃႈ သင်သိုၵ်းမၢၼ်ႈ ဢမ်ႇၵပ်းသိုပ်ႇ ဢမ်ႇပွင်ႇလႅင်းငူပ်ႉငီႉ တႃႇၵႂႃႇမႃး ၼႂ်းၼႃႈတီႈဢုပ်ႉပိူင်ႇ RCSS/SSA သေ ဢဝ်လွင်ႈတၢင်းၵႂၢတ်ႇလၢင်ႉၼႃႈလိၼ်လႄႈ လွင်ႈႁူမ်ႇငမ်းၼႂ်းပိုၼ်ႉတီႈ ၶဝ်ႈမႃးၼႂ်းပိုၼ်ႉတီႈ ဢၼ်တပ်ႉသိုၵ်းၸိုင်ႈတႆး RCSS/SSA ၵုမ်းၵမ်ၼၼ်ႉၼႃႇ တိုၼ်းတေမီးပၢင်တိုၵ်းယိုဝ်းၵၼ်ထႅင်ႈ။ ပေႃးၼႆၸိုင် ပၢင်တိုၵ်းၸၢင်ႈတေယႂ်ႇၵႂၢင်ႈမႃးလိူဝ်ၵဝ်ႇ ၼႆၼၼ်ႉၼႃႇ တေလႆႈမႆႈၸႂ်ဝႆႉယူႇၼႆယဝ်ႉ။ လွင်ႈသိုၵ်းမၢၼ်ႈသိမ်းဢႃႇၼႃႇၼႆႉ ဢမ်ႇမၢၼ်ႇမႅၼ်ႈၸွမ်းမူႇပိူင် RCSS/SSA ဢမ်ႇႁၼ်လီၸွမ်းလွင်ႈၼႆႉ။ လွင်ႈၵူၼ်းမိူင်းၼႄၵၢင်ၸႂ် သၢၼ်ၶတ်းသိုၵ်းမၢၼ်ႈ သိမ်းဢႃႇၼႃႇၼၼ်ႉ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA တိုၼ်းၸုၵ်းၽၢႆႇၵူၼ်းမိူင်းဝႆႉတႃႇသေႇၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ တႅၵ်ႇလႅင်းၶႃႈ ဝၼ်းမိူဝ်ႈၼႆႉ သိုၵ်းမၢၼ်ႈလႄႈ သိုၵ်းဢူၺ်းလီပွတ်းႁွင်ႇ ပဵၼ်ဢၼ်လဵဝ်ၵၼ်ၵေႃႈဝႃႈလႆႈၶႃႈ။ ႁဝ်းၶႃႈတေလႆႈႁၼ်ဝႃႈ ဢမ်ႇႁၼ်သိုၵ်းဢူၺ်းလီပွတ်းႁွင်ႇ ဢမ်ႇဝႃႈသိုၵ်းဝႃႉ ဢမ်ႇဝႃႈသိုၵ်းလွႆ ဢမ်ႇဝႃႈသိုၵ်းဝၢၼ်ႈႁႆး ဢမ်ႇလႆႈဢွၵ်ႇမႃးၵၢဝ်ႇမႃးသႄႉမႃးၼႄ လွင်ႈသိုၵ်းမၢၼ်ႈသိမ်းဢႃႇၼႃႇၸိုင်ႈမိူင်း လူၺ်ႈဢမ်ႇၸွမ်းတြႃးသင်ၶႃႈ။ မီးတပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA ၵွႆးၼႆၼေႃႈ တီႈဢွၵ်ႇမႃးသၢၼ်ၶတ်းတပ်ႉသိုၵ်းမၢၼ်ႈ တင်ႈတႄႇသိုၵ်းမၢၼ်ႈယိုတ်းဢမ်ႇၼၢတ်ႈ ဝၼ်းထီႉ 1 လိူၼ်ထူၼ်ႈ 2 2020 ၶႃႈ ႁႂ်ႈတေႃႇထိုင်ယၢမ်းလဵဝ် သိုၵ်းမၢၼ်ႈၶိုၼ်ႈပိုတ်းယိုဝ်း တပ်ႉသိုၵ်းၸိုင်ႈတႆး RCSS/SSA လၢႆပွၵ်ႈယဝ်ႉၵေႃႈလၢႆၵမ်းၶႃႈ။ မႃးတႄႇပဵၼ်မိူဝ်ႈဝၼ်းထီႉ 1 သိုၵ်းမၢၼ်ႈၶိုၼ်ႈယိုတ်းဢႃႇၼႃႇၸိုင်ႈမိူင်း ယဝ်ႉၵေႃႈပိုတ်ႇၼႃႈသိုၵ်းၸူးတပ်ႉသိုၵ်းၸိုင်ႈတႆး RCSS/SSA တီႈၸႄႈဝဵင်းမိူင်းပၼ်ႇ ၸႄႈတွၼ်ႈလၢင်းၶိူဝ်း ဢၼ်ၼၼ်ႉၵေႃႈ သိုၵ်းမၢၼ်ႈလႆႈမၢတ်ႇၸဵပ်းတၢႆတင်းၼမ်ၶႃႈ။ ထိုင်မႃးဝၼ်းမိူဝ်ႈၼႆႉၵေႃႈ တင်ႈတႄႇဢဝ်ဝၼ်းထီႉ 9 ဝၼ်းထီႉ 10 ဝၼ်းထီႉ 11 ၼႆႉၼေႃႈ ၶၢဝ်းတၢင်း 3 ဝၼ်းၶႃႈ သိုၵ်းမၢၼ်ႈပိုတ်ႇၼႃႈသိုၵ်းၸူးတပ်ႉသိုၵ်းၸိုင်ႈတႆးၶႃႈ RCSS/SSA ၼႂ်းၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇ 3 ဝၼ်းထပ်းၵၼ်ၶႃႈ။ ဢၼ်ၼႆႉၵေႃႈ သိုၵ်းမၢၼ်ႈႁႅင်းသိုၵ်း 400 ပၢႆၼႆႉၼေႃႈ ႁဵတ်းႁႂ်ႈသိုၵ်းမၢၼ်ႈလႆႈမၢတ်ႇၸဵပ်း လူႉတၢႆၼမ်ၶႃႈ။ ဢၼ်ၼႆႉၵေႃႈ ၶဝ်ၼိုင်ႈၶႅၼ်းၶိုၼ်ႈမႃးထႅင်ႈၼႆႉၼေႃႈ။ ဢၼ်ၼႆႉၵေႃႈ ယၢမ်းလဵဝ် တေလႆႈႁၼ်ဝႃႈ ပေႃႈမႄႈၵူၼ်းမိူင်း ၼႂ်းပိုၼ်ႉတီႈ လႆႈဢွၼ်ၵၼ်ပၢႆႈၽေးပၢင်တိုၵ်း ၸမ် 200 ယဝ်ႉၼႆႉၼေႃႈ ၵေႃႈယူႇဝႆႉတီႈၵျွင်းမုၼ်ၸဝ်ႈၶႃႈ။ ဢၼ်ၼႆႉၵေႃႈ လီလႆႈမႆႈၸႂ် တွၼ်ႈတႃႇပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈယူႇၶႃႈ။ ၵေႃႈဝႃႈ လႆႈဢွၼ်ၵၼ်ပၢႆႈၽေးပၢင်တိုၵ်းသိုၵ်းသိူဝ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၢင်တိုၵ်းၼႂ်းမိူင်းသၼ်လွႆၸိုင်ႈတႆး ဢမ်ႇထၢတ်ႇဢမ်ႇဝၢႆးၶႃႈ။ မိူဝ်ႈၵွၼ်ႇပူၼ်ႉမႃး ႁၢၼ်ႉတေႃႇထိုင်ယၢမ်းလဵဝ်ၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်လွင်ႈႁူၵ်ႉႁၢႆႉ လွင်ႈသိုၵ်းမၢၼ်ႈသိမ်းဢႃႇၼႃႇၸိုင်ႈမိူင်း ယဝ်ႉၵေႃႈ ၶႂ်ႈၵႂၢတ်ႇလၢင်ႉ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း တီႈယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵေႃႈဝႃႈလႆႈၶႃႈ။ ယၢမ်းလဵဝ် တေလႆႈႁၼ်ဝႃႈ သိုၵ်းမၢၼ်ႈပိုတ်ႇၼႃႈသိုၵ်း ၸူးတပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS/SSA ၼႆႉၼေႃႈ ၶၢဝ်းတၢင်း 3 ဝၼ်းထပ်းၵၼ် တီႈၼႂ်းၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၸိူင်ႉၵေႃႈလီၶႃႈ ပီႈၼွင်ႉၶႃႈ။ လူဝ်ႇလႆႈပၼ်ႁႅင်း တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS/SSA ၼႆႉၼေႃႈ ၼင်ႇႁိုဝ်ပေႃးတေတိုၵ်းတေႃး သိုၵ်းမၢၼ်ႈ ဢွၵ်ႇၵႂႃႇၼႂ်းၽႅၼ်ႇလိၼ်ၸိုင်ႈတႆးႁဝ်း ႁႂ်ႈလႆႈၶႃႈ။ ယဝ်ႉၵေႃႈ ပေႃႈမႄႈၵူၼ်းမိူင်းႁဝ်းၶႃႈၼႆႉၵေႃႈ လူဝ်ႇလႆႈဢွၼ်ၵၼ် ဢွၵ်ႇမႃးသၢၼ်ၶတ်း သိုၵ်းမၢၼ်ႈသိမ်းဢႃႇၼႃႇၸိုင်ႈမိူင်း လူၺ်ႈဢမ်ႇၸွမ်းတြႃးမိူၼ်ၵၼ်ၶႃႈ။ ဢၼ်ၼႆႉၵေႃႈ တေလႆႈႁဵတ်းႁႂ်ႈ ၵူၼ်းတင်းလူၵ်ႈၶဝ်လႆႈႁၼ် ဢမ်ႇဝႃႈတေပဵၼ်မိူင်းဢမေႇရိၵၢၼ်ႇ ဢမ်ႇဝႃႈတေပဵၼ်မိူင်း ၵူႈမိူင်းမိူင်းၶႃႈ တေလႆႈႁၼ်လွင်ႈႁၢႆႉၶွင်သိုၵ်းမၢၼ်ႈ ၵမ်းလိုၼ်းမႃး ၸၢင်ႈတေမီးလွင်ႈလီၵေႃႈ ၸၢင်ႈပဵၼ်လႆႈၶႃႈ။ သင်ဝႃႈၵူၼ်းၼွၵ်ႈမိူင်းၶဝ် လႆႈႁူႉလႆႈႁၼ် လွင်ႈသိုၵ်းမၢၼ်ႈ ႁဵတ်းႁုၵ်ႉႁဵတ်းႁၢႆႉၼိူဝ် ပေႃႈမႄႈၵူၼ်းမိူင်းႁဝ်းၶႃႈ မႃးပီယၢဝ်းၶၢဝ်းႁိုင်ၼႆၼေႃႈ။ ၼႆႉၵေႃႈ ဝူၼ်ႉဝႃႈ တေပဵၼ်လွင်ႈလီ တွၼ်ႈတႃႇပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶၢဝ်ႇၸၢႆးၼုမ်ႇ တေယွၼ်းၵိုတ်းတိုဝ်ႉဝႆႉၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။